လႆႈသွၼ်တူၺ်းၼႂ်းသၽႃႇ လဵပ်ႈၸွမ်းဝၢင်းၵၢၼ်ဝၢင်းၵျွင်းၼႆႉ ၽွင်းယၢမ်းမိူဝ်ႈၵႆႈၼၼ်ႉ ပီႈတူၺ်းတူၺ်း ၽူႈၶႆႈဢဝ်ၵေႃႈ ပီႈၶႂ်ႈၼင်ႈႁႆႈၵမ်းလဵဝ်ၵႂႃႇ ၼွင်ႉယိင်းၵေႃႈ ပီႈၶွႆႈပိူၼ်ႈၼႃႇ ၼွင်ႉယိင်းၵေႃႈ။ ဢေႃႈၶႃႈ ဢေႃႈၶႃႈ ၶွႆႈသေတႃႉၵေႃႈ ယႃႇပေဢဝ်ၵႃႉယွႆႈၶႃႈ။ ၼၼ်ႉလႄႈ ၼွင်ႉယိင်းဢိူၺ်း တင်းပီႈၵေႃႈၶွႆႈပိူၼ်ႈ ၼွင်ႉၵေႃႈၶွႆႈပိူၼ်ႈၼႆ ၸွင်ႇၼွင်ႉသမ်ႉတေ ၶၢမ်ႈၶၢမ်ႇလႆႈ လွင်ႈႁၵ်ႉတၢင်းပႅင်းမၼ်း ပီႈၼၼ်ႉ ပဵၼ်ၸိူင်ႉၼႆၼႆႉ ၼွင်ႉယိင်းဢိူၺ်းၼႃႇ။ ႁဝ်းႁႃလႆႈပၼ်ၵၼ်ယူႇ ၸဝ်ႈၼၼ်ႉၸိုင် ႁဝ်းတေယႃႇဢၼ်လႆႈ ၸႂ်တၢင်းၼွင်ႉမၼ်းယူႇၸမ်ဝႆႉ ၵေႃႈႁႂ်ႈပၼ်တၢင်းၸႂ်ၼၢင်းဝႃႈ။ ဢေႃႈ သင်ႁႃတႃႇႁၵ်ႉၵၼ် မိူဝ်ႈၵၼ်ပႆႁွတ်ႈၸူးယင်းမႃး မၼ်းၶွင်ၵၢင်ၵၼ်ၸွမ်းပၼ်ႁႅင်း ႁႃႁၵ်ႉၵၼ်ပွင်ႇၸႂ်ၼႃႇၵၼ် ပဵၼ်လွင်ႈတၢင်းႁၢင်ႈလီဝႆႉ။ မၢႆသၢမ်ၼႆႉ တႃႇပဵၼ်ၵူၼ်းလူႇၵျႃႇမႃႇ ဢမင်ႇၵလႃႇ ဢတိၼႃႇမိၵ်ႈ ဢဝ်ၸဵမ်ပႃႇပႃႉၵျူဝ်ႇ သေႃးမႃႉၵျူဝ်ႇ တင်းသဵင်ႈသဵင်ႈၵႃႈ ၵိုၵ်းပႃႉတႃႇမိၵ်ႈ ၽေးၶိုၼ်ႈ ၽေးၾႆး ၽေးၼမ်ႉၽေးၼႆး လႄႈ ၽေးၽူႈလၵ်ႉၵူၼ်းသွၼ် ၽေးပိူၼ်ႈတၢမ်ႇပိူၼ်ႈတူင်ႇ ၽေးပိူၼ်ႈမၢပ်ႇပိူၼ်ႈမႂ် ၽေးပိူၼ်ႈဢမ်ႇၼၢတ်ႈလူႇ ၼႂ်းထၢႆႉပီၵဝ်ႇ 2103 ၼႆႉ ၸဵမ်တီႈၶႃႈယဝ်ႉ။ ႁဝ်းၶႃႈတေသူင်ႇတူၵ်းပႃးၸွမ်း ၼႂ်းထၢႆႉပီၵဝ်ႇ 2103 ၼႆႉ သဵင်ႈသဵင်ႈတီႈၶႃႈယဝ်ႉ။ ႁၼ်ယၢင်ႇႁေမဵဝ်း။ သမ်ႉၼႆႉတူၺ်း။ လီလီငၢမ်းငၢမ်း ပဵၼ်ယၢမ်းလီမင်ႇၵလႃႇ လီလူင်ႁူင်ႁၢင်ႈယဝ်ႉၼႆတီႈၶႃႈလႄႈ ႁဝ်းၶႃႈဢွၼ်ၵၼ် ၶိုၼ်းႁပ်ႉတွၼ်ႈ ပီမႂ်ႇတႆး ၸဵင်တႆးႁဝ်းၶႃႈ ၽွမ်ႉၵၼ်ဝႃႈၶႃႈလႄႈ ႁႂ်ႈၶိုၼ်ႈယႂ်ႇမႂ်ႇသုင်သေၵမ်း ႁႂ်ႈၶိုၼ်ႈယႂ်ႇမႂ်ႇသုင်သေၵမ်း ႁႂ်ႈၶိုၼ်ႈယႂ်ႇမႂ်ႇသုင်သေၵမ်း။ ၵူၼ်းလူင် လႆႈပဵၼ်ၵုမ်ႇၼမ်း လႆႈယိုဝ်း လႆႈၸူႉ လႆႈၵေႃႉႁၵ်ႉ လႆႈပဵၼ်ၵေႃႉပႅင်း လႆႈၽဵင်ႇ လႆႈပဵၼ်ၵေႃႉ တီႈၶႃႈၼေႃႈ။ သႃႇထု။ ဢေႃႈ မႃး မႃးၶႃႈ။ ၵူႈႁေႃၵူႈႁႅင်း ၵူႈၵေႃႉၵူႈၵူၼ်း သမ်ႉလႆႈပၢင်ပွႆးပီမႂ်ႇ ၵူႈပီၵူႈပီ ႁဵတ်းသၢင်ႈႁၢင်ႈၽွင်ႈပဵၼ်မႃး ပီၼိုင်ႈယဝ်ႉပီၼိုင်ႈ ၸွင်ႇၶႅမ်ႉလႅပ်ႈဢဝ်ႁႃႉ ပဵင်းပေႃးၸႂ်ဢဝ်ႁႃႉ မၼ်းမိူၼ်ပိူၼ်ႈဢဝ်ၼႄႇ ပေႃးမႃးထတ်းတူၺ်းဝႆႉ ၽႅၼ်ၸတ်းထတ်းမေးၼႆႉ သီႇၶေႃႈ လီမႃးဢဝ်ပဵၼ်ၶေႃႈသင်ႇသွၼ် ပွႆးႁၢင်ႈၵေႃႈ မၼ်းတိုၼ်းၵိုတ်း။